မႂ်ႇသုင် ပီႈၼွင်ႉၵူၼ်းမိူင်းတႆး လုၵ်ႉတိုၼ်ႇၶိုၼ်ႈၼႂ်းဝႆး ပီႈၼွင်ႉၸၢဝ်းၶိူဝ်းတႆး လႄႈ ပီႈၼွင်ႉတႆး ၼိူဝ်လိူတ်ႈၶိူဝ်းၵဝ်ၶႃႈႁဝ်းတင်းသဵင်ႈ။ ဝၼ်းမိူဝ်ႈၼႆႉ ဢေႃႈ ဝၼ်းၼႆႉ လၢႆးၵၢၼ်ၵဝ်ၶႃႈ ၸၢႆးၼမ်ႉၼႆႉ သဵင်ၵေႃႈ ယွၼ်းႁူႉတၵ်ႉ ပီႈၼွင်ႉပီႈႁဝ်းၶႃႈၼေႃႈ။ မီးၶိင်ႇၶၢဝ်းယၢမ်း ဢိတ်းဢွတ်းပွတ်းဢွၼ်ႇတွၼ်ႈၼိုင်ႈ လႆႈမႃးႁူပ်ႉထူပ်းၵၼ် ၵဵဝ်ႇၵပ်း ႁဵတ်ႇဝၢၼ်ႈၵၢၼ်မိူင်း ၼႂ်းမိူင်းထႆးတႄႉ ႁဝ်းၶႃႈဢမ်ႇလၢတ်ႈလူၺ်ႈဢႃႈ ၼႃႈ ပီႈၼွင်ႉၼႃႈ။ ႁဝ်းၶႃႈပဵၼ်ၵူၼ်းမိူင်းတႆး ၸႃႉၸိူဝ်းမႃးပိုင်ႈႁူမ်ႈပိုင်ႈၵူၺ်းယူႇၼႂ်းမိူင်းထႆးၼႆႉ ဢမ်ႇလူဝ်ႇလႆႈၵပ်းၵၢႆႇလူၺ်ႈၵၢၼ်မိူင်း ပီႈၼွင်ႉ ယႃႇပေၵပ်းၵၢႆႇလူၺ်ႈၵၢၼ်မိူင်း ဢမ်ႇဝႃႈၽၢႆႇလႂ် ပီႈၼွင်ႉၼႃႈ ပဵၼ်ၵၢၼ်မိူင်း ပဵၼ်ၵၢၼ်မိူင်းပိူၼ်ႈ ၼႃႈ ပီႈၼွင်ႉၼႃႈ ႁဝ်းမႃးၸိမ်ၸမ် ယူႇၸွမ်းပိူၼ်ႈၵူၺ်း ယႃႇပေၵဵဝ်ႇၵပ်းလူၺ်ႈၵၢၼ်မိူင်း ၵပ်းၵၢႆႇလူၺ်ႈၵၢၼ်မိူင်း လီၼႃႈ ပီႈၼွင်ႉၼႃႈ။ ႁဝ်းမႃးပိုင်ႈႁူမ်ႈပိုင်ႈၵူၺ်း ႁႂ်ႈလႆႈပဵၼ်ၸိူင်ႉႁိုဝ်ၵေႃႈယဝ်ႉ ပီႈၼွင်ႉၵေႃႈၼႃႈ ႁႂ်ႈလႆႈပဵၼ်ၸိူင်ႉႁိုဝ်ၵေႃႈယဝ်ႉ ႁဝ်းၶႃႈတေဢမ်ႇလႆႈၶဝ်ႈၶၢင်ႈလႂ် ဢမ်ႇဝႃႈၽၢႆႇၶၢၼ်ႉ ၽၢႆႇဢၸူဝ်းယႃႉ ၽၢႆႇဢီႈသင်ၵေႃႈယဝ်ႉ လွင်ႈၵၢၼ်မိူင်းၼႂ်းမိူင်းထႆးၼႆႉ ႁဝ်းပီႈၼွင်ႉၸၢဝ်းၶိူဝ်းၼႆႉ ဢမ်ႇလူဝ်ႇလီလႆႈလၢတ်ႈ တႆးႁဝ်းၶႃႈၵေႃႈ ဢမ်ႇလူဝ်ႇလီလႆႈလၢတ်ႈ မၼ်းပဵၼ်လွင်ႈၶွင်ပိူၼ်ႈ ႁဝ်းၶႃႈဢမ်ႇလူဝ်ႇယုင်ႈၵဵဝ်ႇၵပ်းၵၢႆႇလူၺ်ႈသင် ၼႃႈ ၼႆၼႃႈ ပီႈၼွင်ႉၼႃႈ။ ပဵၼ်ၸိူင်ႉႁိုဝ်မႃးၵေႃႈယဝ်ႉ ႁဝ်းၶႃႈယူႇၸွမ်းဢုပတေႇဝၢၼ်ႈမိူင်းၶွင်ပိူၼ်ႈ ပီႈၼွင်ႉႁဝ်းၼႃႈ ပဵၼ်ၸိူင်ႉၼၼ် ၸိူင်ႉၼႆ ၸိူင်ႉၼႆ ၸိူင်ႉၼၼ် ဢိူဝ်ႈ ၼႆ ယႃႇပေလၢတ်ႈ ၼႃႈ ပီႈၼွင်ႉၼႃႈ မၼ်းၵပ်းၵၢႆႇလူၺ်ႈၵၢၼ်မိူင်း မၼ်းလီ မၼ်းၵႂႃႇလိုၵ်ႉ မၼ်းၵႂႃႇလိုၵ်ႉ ပေႃးမၼ်းၵႂႃႇလိုၵ်ႉၼႆ မၼ်းတေၸၢင်ႈၽိတ်း မၼ်းတေၸၢင်ႈၽိတ်း ပေႃးမၼ်းၽိတ်းမႃးၼႆ မၼ်းတေၽိတ်းၵေႃႉလဵဝ်ၵူၺ်း ဢမ်ႇၸႂ်ႈလူး မၼ်းတေၽိတ်းပႃး တင်းၸိူဝ်ႉတင်းၶိူဝ်းတင်းၸၢတ်ႈႁဝ်းၶႃႈၼႃႈ။ ပိူၼ်ႈဝႃႈ ႁႅင်းၵၢၼ်ယၢၼ်မိူင်း မိူၼ်တၢင်ႇတၢဝ်း လၢတ်ႈၵၢၼ်ဝၢၼ်ႈၵၢၼ်မိူင်းၼႆ ဢမ်ႇလႆႈၼႃႈ ပီႈၼွင်ႉၼႃႈ။ ႁဝ်းၶႃႈမီးသိတ်ႉ ႁဝ်းၶႃႈမီးဢၶႂၢင်ႉဢယေး တႃႇတေမႃးလၢတ်ႈၵၢၼ်မိူင်းၼႂ်းမိူင်းပိူၼ်ႈၼႃႈ။ ပေႃးႁဝ်းၶႃႈၶႂ်ႈလၢတ်ႈၵၢၼ်မိူင်းၼႆ ႁဝ်းလူဝ်ႇလႆႈလၢတ်ႈၵၢၼ်မိူင်းတႆးႁဝ်း။ ၵဝ်ၶႃႈၵေႃႈႁူႉ ဢမ်ႇၸႂ်ႈဢမ်ႇႁူႉ တေပဵၼ်ၵၢၼ်မိူင်းမိူင်းထႆး ပဵၼ်ၸိူင်ႉႁိုဝ် ပဵၼ်သၢႆႉပဵၼ်ၶႂႃ ပဵၼ်တၢင်းၼိူဝ် ပဵၼ်တၢင်းတႂ်ႈ ၵဝ်ၶႃႈၵေႃႈႁူႉ ၵဝ်ၶႃႈဢမ်ႇလၢတ်ႈ ပီႈၼွင်ႉၼႃႈ။ ၵၢၼ်မိူင်းလူင်ၵမ်ႇၽႃႇၼႆႉ ရတ်ႉသျႃး လႄႈ ယူႇၶရဵၼ်းၵေႃႈ ပဵၼ်ၸိူင်ႉႁိုဝ်ၼႆ ၼၼ်ႉၵေႃႈ ၵဝ်ၶႃႈဢမ်ႇမႃးတေႃႇတႆႇၼႄ ပီႈၼွင်ႉၵူၼ်းမိူင်းတႆးႁဝ်း ၵႃႈႁိုဝ်။ ႁဝ်းၶႃႈလူဝ်ႇလႆႈဢဝ်ၵၢၼ်မိူင်းၼႂ်းမိူင်းတႆးႁဝ်းၼႆႉ ဢွၵ်ႇမႃးလၢတ်ႈမႃးၽၵ်း ႁႂ်ႈမၼ်းယွႆႈယွႆႈယႅမ်ႉယႅမ်ႉ ႁႂ်ႈပီႈၼွင်ႉႁဝ်း သမ်ႉပေႃးလႆႈႁူႉလႆႈႁၼ်ၼႆဢႃႈ။ ဢၼ်ၼႆႉ ဢထိၵမၼ်းၼႃႈ ပီႈၼွင်ႉၼႃႈ။ ၵၢၼ်မိူင်းၼႂ်းမိူင်းတႆးႁဝ်း ၵၢၼ်သိုၵ်းၼႂ်းမိူင်းတႆးႁဝ်း ၵၢၼ်ၸိူဝ်ႉၼႂ်းမိူင်းတႆးႁဝ်း ၵၢၼ်မိူၵ်ႈလိူၵ်ႈၼႂ်းမိူင်းတႆးႁဝ်း ၵၢၼ်ၵူတ်ႇၶီႇၶူမ်ႇႁဵင်ၼႂ်းမိူင်းတႆးႁဝ်း ၵၢၼ်လူလွမ် ၵၢၼ်လူလၢႆၸၼ်လၢႆၼႂ်းမိူင်းတႆးႁဝ်း ပီႈၼွင်ႉၼႃႈ ၵၢၼ်တဵၵ်းတဵင်ၼႂ်းမိူင်းတႆးႁဝ်းၼႆႉ ႁဝ်းလူဝ်ႇလႆႈဢွၵ်ႇမႃးလၢတ်ႈၼႄၵၼ် ၼႆႉ ဢထိၵ တီႈလမ်ႇလွင်ႈမၼ်း ပီႈၼွင်ႉၼႃႈ။ ဢၼ်မိူဝ်ႈလဵဝ်ၼႆႉ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈတင်းသဵင်ႈ ၽၢႆႇၵၢၼ်မိူင်း ပႃႇတီႇၵၢၼ်မိူင်း ပေႃးဢမ်ႇႁဵတ်းဢမ်ႇပဵၼ်ၵေႃႈ လူဝ်ႇတူၺ်းမိူင်းပိူၼ်ႈ ၼႆႉ ႁဝ်းလူဝ်ႇလႆႈတၼ်း။ ၽၢႆႇပႃႇတီႇၵၢၼ်မိူင်းၼႆႉ ၵၢၼ်မိူင်းတႆးႁဝ်း ဢဝ်မႃးႁူဝ်သိူဝ် ႁၢင်သိူဝ် တိၼ်သိူဝ် ၼႃႈ တူဝ်သိူဝ် မၢၵ်ႇတႃသိူဝ် ႁူသိူဝ် တီႈဢၼ်ပဵၼ်မၢၵ်ႇ တီႈဢၼ်ပဵၼ်ပႃႇတီႇၵၢၼ်မိူင်း ပေႃးဢမ်ႇမေႃႁဵတ်း လူဝ်ႇလႆႈလႃႇတီႈမိူင်းပိူၼ်ႈ လူဝ်ႇလႆႈလႃႇတီႈမိူင်းမၢၼ်ႈ လူဝ်ႇလႆႈလႃႇတီႈမိူင်းထႆး လူဝ်ႇလႆႈလႃႇလွၵ်ႈမိူင်း ပႃႇတီႇၵၢၼ်မိူင်းဝႃႈ ပႃႇတီႇၵၢၼ်မိူင်းၼၼ်ႉ မီးၼႃႈတီႈသင်လၢႆလၢႆ တႃႇတေလႆႈၶိုင်ပွင် ၵႂႃႇဝၼ်းၼႃႈမိူဝ်းၼႃႈ ပႃးၵူၼ်းမိူင်း ၼေႃႈ ဢွၼ်ႁူဝ်ထူဝ်းၼႃႈၵူၼ်းမိူင်းသေလႄႈ ႁဵတ်းသၢင်ႈၵႂႃႇ ၼႂ်းၸိူဝ်ႉၼႂ်းၶိူဝ်း ၼႂ်းဝၢၼ်ႈၼႂ်းဝဵင်း ၼႂ်းၶုၵ်းၼႂ်းဝဵင်းၵႂႃႇၼၼ်ႉ ၼႂ်းပႃႇတီႇၵၢၼ်မိူင်း မီးလွင်ႈ ၸိူင်ႉႁိုဝ် မီးဢၶႂၢင်ႉယေးၸိူင်ႉႁဵတ်းၸိူင်ႉႁိုဝ် မီးၼႃႈတီႈပုၼ်ႈၽွၼ်းႁဵတ်းၸိူင်ႉႁိုဝ် ၼႂ်းၼၼ်ႉ ပႃႇတီႇၵၢၼ်မိူင်း လူဝ်ႇလႆႈႁဵတ်းသၢင်ႈၵႂႃႇ ပီႈၼွင်ႉၶဝ်ၼႃႈ။ ဝႆႉၼႃႈ ဢဝ်မႃးထတ်းတူၺ်း ၼႂ်းပႃႇတီႇၵၢၼ်မိူင်းတႆးႁဝ်းၶႃႈၼႆႉ ဢၼ်ႁဵတ်းယူႇမိူဝ်ႈလဵဝ်ၼႆႉ ႁူဝ်သိူဝ် ႁၢင်သိူဝ် တိၼ်သိူဝ် ပႃႇတီႇၵၢၼ်မိူင်း တိၼ်သိူဝ် ႁူဝ်သိူဝ် ႁၢင်သိူဝ် သိူဝ်ၽိူၵ်ႇသိူဝ်လမ် ၸိူဝ်းၼႆႉ ႁဝ်းမႃးတူၺ်း ၶၢဝ်းယၢမ်းမၼ်း ပဵၼ်မႃးၶၢဝ်း 2-3 ပီ ၼၼ်ႉၵေႃႈ 75 ပီမႃးၼႆႉ 76 ပီၼေႃႈ။ ဢၼ်မၼ်း လီၸဵပ်းၸႂ်ၼႃႇ လႆႈပမၢၼ်းမွၵ်ႈ ၶၢဝ်းတၢင်း 7-8 ပီမႃးၼႆႉလႄႈ 2-3 ပီမႃးၼႆႉ ဢၼ်ႁၢဝ်ႈႁႅင်းၼႃႇၼႆႉ ပႃႇတီႇၵၢၼ်မိူင်းတႆးႁဝ်း ႁၼ်ၵူၼ်းၶိူဝ်းတႆးႁဝ်းၽိတ်းၵၼ် ႁၼ်ၵူၼ်းၶိူဝ်းတႆးႁဝ်းတူပ်ႇႁူဝ်ၵၼ် သိုၵ်းတႆးႁဝ်းပတ်ႉႁူဝ်ၵၼ် ၵေႃႈယင်းၵိၼ်ၶဝ်ႈႁင်းၽႂ်မၼ်းယူႇ။ ပိူဝ်ႈတႄႉဝႃႈ ပေႃးၵၢၼ်မိူင်း လၢတ်ႈဢမ်ႇလႆႈၵၢၼ်သိုၵ်း၊ ပေႃးၵၢၼ်သိုၵ်းလၢတ်ႈဢမ်ႇလႆႈၼႆ တေလႆႈဢဝ်ၵၢၼ်မိူင်းၼႆ ပီႈၼွင်ႉၼႃႈ၊ တေလႆႈဢဝ်ၵၢၼ်မိူင်းၶဝ်ႈၵႄႈၶႆ။ မိူၼ်ၼင်ႇသိုၵ်းတႆးႁဝ်းၶႃႈ ယိုဝ်းၵၼ်ယူႇၼႆႉ ၵၢၼ်မိူင်း သိူဝ်ၽိူၵ်ႇ ႁူဝ်သိူဝ် တေလႆႈဢုပ်ႇဢူဝ်းၵၼ်။ ဢမ်ႇၸႂ်ႈဝႃႈ ယူႇၵေႃႉတီႈၵေႃႉတၢင်း ၵဝ်သိူဝ်ၽိူၵ်ႇၵေႃႈ ယူႇပႃႇတီႇ SP ၵဝ်ႁူဝ်သိူဝ် ယူႇ SPP ၵဝ်သိူဝ်ၽိူၵ်ႇ ယူႇၶူဝ်းလၢႆး ၵဝ်ႁူဝ်သိူဝ် ယူႇသိူဝ်ၽိူၵ်ႇၼႆ ယူႇပႃႇတီႇ SP ၶူဝ်းၶဵဝ်ၼႆ ဢမ်ႇၸႂ်ႈၼႃႈ။ ပေႃးပဵၼ်လွၵ်းလၢႆးတႅၵ်ႉတိၵ်ႉ ၼႂ်းၸိူဝ်ႉၼႂ်းၶိူဝ်းႁဝ်း လွင်ႈဢမ်ႇလီ ၼႂ်းၸိူဝ်ႉၼႂ်းၶိူဝ်း ပႃႇတီႇၵၢၼ်မိူင်းႁဝ်းၶႃႈ သွင်မူႇသွင်ၸုမ်း တေလႆႈဢုပ်ႇၵၼ်၊ ဢုပ်ႇၵၼ်လႄႈ ၸွႆႈၵႄႈလိတ်ႈၵႂႃႇ။ ၼင်ႇႁိုဝ် သိုၵ်းတႆးသွင်မူႇသွင်ၸုမ်း သမ်ႉပေႃးတေဢမ်ႇလႆႈၽိတ်းမေႃးၵၼ် ပေႃးတေဢမ်ႇလႆႈပဵၼ်ပတိပတ်ႉၶၢတ်ႈၵၼ်ၵႂႃႇ ၶၢဝ်းယၢဝ်းႁိုင်။ ၼႆႉ တင်ႈတႄႇမိူဝ်ႈဢၼ်ပီ 2000 တင်ႈတႄႇ ၸဵမ်မိူဝ်ႈပီ 76 ပီမႃးၼႆႉ ပႃႇတီႇၵၢၼ်မိူင်းတႆးႁဝ်းၶႃႈၼႆႉ ယႃႇတေဝႃႈႁဵတ်းၵႄႈလိတ်ႈပၼ်ႁႃ ၼႂ်းၸိူဝ်ႉၶိူဝ်း ၸၢဝ်းၶိူဝ်းတူဝ်ၸဝ်ႈၵဝ်ႇ မၼ်ႈၸႂ် ပီႈၼွင်ႉၼႃႈ။ မၼ်းၵေႃႈၵိၼ်ၸွမ်းၼမ်ႉ ၸွမ်းတူဝ် ၸွမ်း ပိူၼ်ႈဝႃႈ မႅင်းမူၼ်းတွမ်ၸွမ်းလိူၵ်ႇ ပီႈၼွင်ႉၼႃႈ။ ပႃႇတီႇၵၢၼ်မိူင်း ၵိၼ်ၸွမ်းသိုၵ်းဝႆႉၼၼ်ႉၼႃႈ၊ ယူႇၵွပ်ႈၸွမ်းသိုၵ်းၸုမ်းလႂ်ၵေႃႈ ၵိၼ်ၸွမ်းသိုၵ်းၸုမ်းၼၼ်ႉ၊ ၵွပ်ႈၸွမ်းသိုၵ်းၸုမ်းလႂ်ၵေႃႈ ၵိၼ်ၸွမ်းသိုၵ်းၸုမ်းၼၼ်ႉ ၼင်ႇၵႂႃႇၼႆ။ ပႃႇတီႇၵၢၼ်မိူင်း ၼႂ်းမိူင်းတႆးၵေႃႈ သမ်ႉဢမ်ႇႁဵတ်းၵၢၼ်မိူင်းသေၸၢင်ႈ။ ၵွပ်ႈပိူဝ်ႈၼႆ ပႃႇတီႇၵၢၼ်မိူင်း ဢမ်ႇႁဵတ်းၵၢၼ်မိူင်းသေၸၢင်ႈလႄႈ ၵၢၼ်သိုၵ်း ဢၼ်ၼႂ်းမိူင်းတႆးႁဝ်းသမ်ႉၵေႃႈ သမ်ႉဢမ်ႇႁဵတ်းၵၢၼ်သိုၵ်းသေၸၢင်ႈၼႆ မၼ်းၵေႃႈပႃးၵၼ်လူႉ ပႃးၵၼ်ၵွႆ ပီႈၼွင်ႉၼႃႈ။ ဢၼ်ၶဝ်ပဵၼ်သိုၵ်းလႄႈ တင်းပႃႇတီႇၵၢၼ်မိူင်းၶဝ် လႆႈၵိၼ်လီယူႇလီ လႆႈယုမ်ႉလႆႈၶူဝ် လႆႈၵႂႃႇလႆႈပႆ ဢၼ်ၵွႆၼၼ်ႉပဵၼ်လႃႈ ၸိူဝ်ႉၶိူဝ်းႁဝ်းၼႃႈ၊ ၸိူဝ်ႉၶိူဝ်းႁဝ်း ဝၢၼ်ႈတႆးႁဝ်း ၽဵင်ႇငႄႈၽဵင်ႇတႆးႁဝ်း ၵူႈၸၢဝ်းၵူႈလွင်ႈလွင်ႈ ၶိုၼ်ႈယႂ်ႇမႂ်ႇသုင်တႆးႁဝ်းၼႆႉ ၵွႆၵႂႃႇ မူတ်းၵႂႃႇ မွႆးၵႂႃႇ ဝၢၼ်ႈႁၢမ်းၵျွင်းႁၢမ်းၵႂႃႇ ၸိူင်ႉၼႆ လၢတ်ႈႁဝ်းၶႃႈ လၢတ်ႈဢွၵ်ႇမႃးတႃႇသေႇၼႆႉ ပႃႇတီႇၵၢၼ်မိူင်းႁေ ပႆၸွမ်းသိုၵ်းႁေ ၵိၼ်ၵၼ်ၵႂႃႇ တၢင်းၽႂ်မႃးၼႆႉ ၼႆ ပီႈၼွင်ႉၶႃႈ ဢမ်ႇႁၼ်ၼမ်ႉတႃၵူၼ်းမိူင်းတႆး ဢမ်ႇႁၼ်ၼမ်ႉတႃၵူၼ်းၶိူဝ်းတႆးႁဝ်းၶႃႈတူၵ်း ၼႆၼႃႇ ပီႈၼွင်ႉၶႃႈ။ ပႃႇတီႇၵၢၼ်မိူင်းၵေႃႈ ဢမ်ႇလႆႈႁဵတ်းၵၢၼ်မိူင်းသေၸၢင်ႈၼႃႇ၊ ပႃႇတီႇၵၢၼ်မိူင်း ဢမ်ႇလႆႈႁဵတ်းၵၢၼ်မိူင်းသေၸၢင်ႈ။ ပေႃးပႃႇတီႇၵၢၼ်မိူင်း ဢမ်ႇႁဵတ်းၵၢၼ်မိူင်းသေၸၢင်ႈၵေႃႈ တႃႇတေမႃးငူပ်ႉငီႉၵၼ် လွင်ႈၽွမ်ႉႁူမ်ႈၼႂ်းၸိူဝ်ႉၸၢတ်ႈၵေႃႈ ဢမ်ႇပဵၼ်လႆႈၼႆ ပီႈၼွင်ႉမိူင်းတႆးႁဝ်းၶႃႈၼေႃႈ။ တႃႇတေမႃးငူပ်ႉငီႉၵၼ် လွင်ႈၽွမ်ႉႁူမ်ႈၼႂ်းၸိူဝ်ႉၸၢတ်ႈၵေႃႈ ဢမ်ႇပဵၼ်လႆႈ။ ၼႃႇ ပီႈၼွင်ႉၶႃႈၼေႃႈ။ ၵွပ်ႈပိူဝ်ႈၼၼ် လွင်ႈမၢၼ်ႇမႅၼ်ႈၼၼ်ႉ ၵဝ်ၶႃႈၶႂ်ႈပႃႇတီႇၵၢၼ်မိူင်းႁဝ်းၶႃႈ တူၺ်းႁၼ်ထိုင်ၵူၼ်းမိူင်းတႆးႁဝ်းၵၼ်တင်းသဵင်ႈ ၼင်ႇႁိုဝ်သိုၵ်းတႆးႁဝ်း သမ်ႉပေႃးတေဢမ်ႇပဵၼ်ပရိပၵ်ႉၶၢတ်ႈၵၼ် ၼင်ႇႁိုဝ်သိုၵ်းတႆး ဢၼ်ယိပ်းၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈ ၼႂ်းမိူင်းတႆးႁဝ်းၶႃႈၼၼ်ႉ ဢၼ်ပဵၼ်ၸၢဝ်းၶိူဝ်းတႆးႁဝ်းၶႃႈၵွၼ်ႇ ႁဝ်းၶႃႈဢမ်ႇပႆႇဝႃႈတၢင်ႇၸၢဝ်းၶိူဝ်း ႁႂ်ႈပေႃးၽွမ်ႉႁူမ်ႈ လႆႈသဵင်လဵဝ်ၵၼ်ၼၼ်ႉ တေလႆႈႁိုဝ်ၼႆ ပႃႇတီႇၵၢၼ်မိူင်းႁဝ်းၶႃႈ တေလႆႈၶပ်ႉၶိုင်။ ဢမ်ႇၸႂ်ႈလႄႈဝႃႈ ႁဝ်းပဵၼ်ပႃႇတီႇၵၢၼ်မိူင်း ႁဝ်းႁဵတ်းၵၢၼ်မိူင်း ႁဝ်းယူႇၽၢႆႇၶူဝ်းၶဵဝ် ယူႇၽၢႆႇၶူဝ်းလၢႆး ႁဵတ်းၼႆႁိုဝ် မၼ်းႁဵတ်းဝႆႉသွင်ဝႃႇ သွင်ၵိူင်း သၢမ်ၵိူင်း သီႇၵိူင်း ႁႃႈမိူင်း သွင်သၢမ်မိူင်း ၵႂႃႇၽိူင်ႈမၼ်းပႅတ်ႈယဝ်ႉၼႆဢႃႈ။ ပႃႇတီႇၵၢၼ်မိူင်းၵေႃႈ ႁဵတ်းႁႂ်ႈမိူင်းတႆးႁဝ်းတႅၵ်ႇယႅၵ်ႈမိူၼ်ၵၼ်၊ ပႃႇတီႇၵၢၼ်မိူင်းၵေႃႈ ႁဵတ်းႁႂ်ႈၸိူဝ်ႉၶိူဝ်းတႆးႁဝ်းၶႃႈ ပဵၼ်သွင်ၽၢႆႇမိူၼ်ၵၼ်ၼႃႇ။ ပႃႇတီႇၵၢၼ်မိူင်းၵေႃႈ ႁဵတ်းႁႂ်ႈၸိူဝ်ႉၶိူဝ်းတႆးပဵၼ် ၵေႃႈပဵၼ်ႁူဝ်သိူဝ် ၵေႃႈပဵၼ်သိူဝ်ၽိူၵ်ႇ ၵေႃႈပဵၼ်ၶူဝ်းလၢႆး ၵေႃႈပဵၼ်ၶူဝ်းၶဵဝ်ၼႃႇ ပီႈၼွင်ႉၵၼ်ၼႃႇ။ မၼ်းလၢမ်းၵႂႃႇၵႂၢင်ႈၵႂႃႇမူတ်းၶႃႈ။ မၼ်းမိူၼ် ပိူၼ်ႈႁွင်ႉဝႃႈ မိူၼ်တူဝ်ႇမီႇၼူဝ်ႇ။ ပေႃးလူမ်ႉၼႆ မၼ်းလူမ်ႉ လူမ်ႉ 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 ၸူၼ်သုတ်း မိူၼ်ၸိူၵ်ႈလဵၵ်းဢႃႈ မၼ်းၵွင်ႉၵၼ်ၵႂႃႇၼႆ တိၵ်းတိၵ်း ပီႈၼွင်ႉၼႃႇ။ မၼ်းၵွင်ႉ မၼ်းၵွင်ႉ မၼ်းၵွင်ႉၵၼ်ၵႂႃႇၼႆၼႃႇ ပိူၼ်ႈႁွင်ႉ မၼ်းၵွင်ႉၵႂႃႇ တိၵ်းတိၵ်း ပီႈၼွင်ႉၼႃႇ။ ဢဝ်ၵၢၼ်မိူင်းၼႄၼႃႈ ၼႄတႃလွၵ်းလၢႆး ႁႃငိုၼ်းသႂ်ႇၼႂ်းတူဝ်ၸဝ်ႈၵဝ်ႇ ၸႂ်ႈၶႃႈ ပီႈၼွင်ႉႁဝ်းၶႃႈ မႃးတူၺ်းၶိုၼ်း ၵႃႈလင်ပူၼ်ႉမႃးၼႆႉ ပႃႇတီႇၵၢၼ်မိူင်းပဵၼ်ၸိူင်ႉၼၼ် ၵွပ်ႈၸွမ်းၽႂ် ယူႇၸွမ်းၽႂ် ၵိၼ်ၸွမ်းၽႂ်ၵေႃႈ ၵူမ်ႈၼႃႈၵူမ်ႈတႃၵႂႃႇ ၵျေႃႇၵျေႃႇမူၼ်ႈမူၼ်ႈ ႁုၼ်ႉႁုၼ်ႉၶူဝ်ၶူဝ် ၵိၼ်ၵျေႃႇလေႃႇၵွၵ်းၵႂႃႇၼၼ်ႉၵူၺ်းၼႃႇ ပီႈၼွင်ႉႁဝ်းၼႃႇ။ တႃႇတေဝႃႈႁဝ်းၼႆႉ ပႃႇတီႇၵၢၼ်မိူင်း ၼႃႈတီႈၵၢၼ်မိူင်းၼႆႉ တႃႇတေတူၺ်းပၼ်ၸိူဝ်ႉၶိူဝ်းတႆးႁဝ်း ၽဵင်ႇငႄႈၽဵင်ႇတုမ်တႆးႁဝ်း ၽႅၼ်ႇလိၼ်တႆးႁဝ်း ဝၢၼ်ႈမိူင်းတႆးႁဝ်း လႄႈ လွင်ႈၽွမ်ႉႁူမ်ႈၼႂ်းၸိူဝ်ႉၸၢတ်ႈတႆးႁဝ်းၼႆႉ ဢမ်ႇမီး ဢမ်ႇႁဵတ်းၼႃႇ ပီႈၼွင်ႉၼႃႇ။ ၼႆႉ ပႃႇတီႇၵၢၼ်မိူင်းၵေႃႈ ၼႂ်းပႃႇတီႇၵၢၼ်မိူင်းၵေႃႈ ႁဵတ်းႁႂ်ႈတႆးႁဝ်းတႅၵ်ႇယႅၵ်ႈလႆႈ။ သိုၵ်းၵေႃႈ ႁဵတ်းႁႂ်ႈတႆးႁဝ်းတႅၵ်ႇယႅၵ်ႈၵၼ်လႆႈ၊ ပႃႇတီႇၵၢၼ်မိူင်း ႁဵတ်းႁႂ်ႈတႆးႁဝ်း ႁၼ်ၽိတ်းပိူင်ႈၵၼ်လႆႈ၊ သိုၵ်းတႆးႁဝ်းၶႃႈၵေႃႈ ႁဵတ်းႁႂ်ႈႁဝ်းၶႃႈႁၼ်ပိူင်ႈၵၼ်လႆႈၼႃႇ။ ၵူၼ်းမိူင်းႁဝ်းၶႃႈၼႆႉ လွင်ႈၽွမ်ႉႁူမ်ႈၼႆႉ ၵူၼ်းမိူင်းႁဝ်းၶႃႈမီးယူႇ ႁူဝ်ပၢၵ်ႇတဵမ်ယဝ်ႉ ပီႈၼွင်ႉၶႃႈၼႃႇ။ လွင်ႈၽွမ်ႉႁူမ်ႈၼႆႉ ၵူၼ်းမိူင်းတႆးႁဝ်းၼႆႉ သူပ်းဝႆႉၼႆႉ ႁဵတ်းၼႆဢႃႈ ပီႈၼွင်ႉၼေႃႈ။ ၵူၺ်းၼႃႇ တႃႇတေမီးၽူႈဢွၼ်ႁူဝ်မႃး ဢၼ်ပဵၼ်ပႃႇတီႇၵၢၼ်မိူင်းလႄႈသင် တႃႇတေမႃးဢွၼ်ႁူဝ်တူဝ်ၼႃႈ ၵူၼ်းမိူင်းတႆးႁဝ်းၼၼ်ႉၼႆ ဢမ်ႇမီး ပီႈၼွင်ႉၶႃႈၼႃႇ၊ ဢမ်ႇမီးၶႃႈ။ ၵွပ်ႈပိူဝ်ႈသင်ၼႃႇ၊ ၵွပ်ႈပိူဝ်ႈဝႃႈ ပၢႆးမၢၵ်ႈမီးမၼ်း ၶဝ်ႈၵႂႃႇယူႇၼႂ်းမေႃႈ ပႃႇတီႇၵၢၼ်မိူင်းလႄႈ သိုၵ်းတႆးႁဝ်းၶႃႈ ႁဵတ်းႁႂ်ႈဢမ်ႇႁၼ် ၸိူဝ်ႉၶိူဝ်းတႆး ဢမ်ႇႁၼ်ၽႅၼ်ႇလိၼ်တႆး ဢမ်ႇႁၼ်ၸိူဝ်ႉၸၢတ်ႈတႆး ဢမ်ႇႁၼ်ပိုၼ်ႉထီႇၼဵၵ်းတဵၵ်းတဵင်တႆးႁဝ်းၶႃႈလႄႈ လိုဝ်ႈယူႇတူဝ်လိုမ်းၶိင်းၵႂႃႇပႅတ်ႈၼၼ်ႉ ၵူၼ်းၸိူဝ်ႉၶိူဝ်းၵဝ် ပီႈၼွင်ႉၵဝ် လုၵ်ႈၵဝ်လၢၼ်ၵဝ် ႁုင်ႁေႃတေႃႇႁိူၼ်းတေႃႇယေးၵဝ် လႆႈယူႇၵိၼ် လႆႈယူႇလီၵိၼ်ဝၢၼ်ၼႆၵေႃႈ ၸၢင်ႈမၼ်းလႄႈ ပီႈၼွင်ႉၼႃႇ ပဵၼ်ၸိူင်ႉၼၼ်။ ပႃႇတီႇၵၢၼ်မိူင်းၵေႃႈ ႁႂ်ႈၸိူဝ်ႉၶိူဝ်းၶဝ် မီးလူတ်ႉမီးၵႃး ၶီႇႁိုဝ်ႈႁိုဝ်ႈႁႃႈလႃႈၵႂႃႇ ၼႂ်းၵူႈၼႂ်းဝဵင်း ယူႇၸွမ်းမၢၼ်ႈၵႂႃႇၼႃႇ သမ်ႉမႃးႁဵတ်းပႃႇတီႇၵၢၼ်မိူင်းတႆး ပီႈၼွင်ႉႁဝ်း ဝူၼ်ႉတူၺ်းလူး။ ပဵၼ်ၼၼ်ၵႂႃႇၵူၺ်း ပီႈၼွင်ႉႁဝ်းၼႃႇ မၢင်ၵေႃႉၼႃႇ ပႃႇတီႇၵၢၼ်မိူင်းၼႆႉ ပဵၼ်ၸိူင်ႉၼၼ်ၼႃႇ။ ၵႃႈၶႃၼိုင်ႈ ယူႇၼႂ်းဝဵင်း ၶႃၼိုင်ႈ ယူႇဝၢၼ်ႈၼွၵ်ႈ ပႃႇတီႇၵၢၼ်မိူင်း မၢင်ၵေႃႉ ႁဵတ်းၵႃႉၶၢႆ ပၢႆးမၢၵ်ႈမီး ၸွမ်းသိုၵ်းၸၢဝ်းၶိူဝ်း ပေႃးဝႃႈသိုၵ်းတႆး ပေႃးဝႃႈသိုၵ်းၶဝ်ၶႃႈ ႁူမ်ႈႁွမ်းၵၼ်ၼႆ ပႃႇတီႇၵၢၼ်မိူင်းၵေႃႉၼၼ်ႉၵေႃႈ မၼ်းတေ ပိူၼ်ႈဝႃႈ ผลประโยชน์ ၼႂ်းၵႂၢမ်းထႆး ผลประโยชน์ မၼ်းတေႁၢႆ ပိူၼ်ႈဝႃႈ ၽၢႆႇၵႃႉၽၢႆႇၶၢႆ ၽၢႆႇပၢႆးမၢၵ်ႈမီး မၼ်းတေဢမ်ႇမီးလႄႈ တေယုပ်ႈယွမ်းၵႂႃႇၵမ်းလဵဝ်လႄႈ မၼ်းၵေႃႈ ဢမ်ႇႁၼ်လီ ဢမ်ႇႁၼ်ထိုင် လွင်ႈတၢင်းၽွမ်ႉႁူမ်ႈၸိူဝ်ႉၸၢတ်ႈ ၼႂ်းၸိူဝ်ႉၶိူဝ်းတႆး ၸိူဝ်ႉၸၢတ်ႈတႆးႁဝ်း လႄႈ ၼႂ်းတပ်ႉသိုၵ်းတႆးႁဝ်း ၼႆႉၵေႃႈ ပဵၼ်ပႃႇတီႇၵၢၼ်မိူင်း ႁဵတ်းမိူၼ်ၵၼ် ပီႈၼွင်ႉၶႃႈၼႃႈ။ ၼႆႉ ပီႈၼွင်ႉႁဝ်း တေပွင်ႇၸႂ်ၵၼ်။ ၵွပ်ႈပိူဝ်ႈဝႃႈ ပႃႇတီႇၵၢၼ်မိူင်းၼႆႉ ၶဝ်ၵေႃႈ ၵိၼ်ၸွမ်းတၢင်းလၢင်းၸွမ်းႁွင်ႈမၼ်းၵႂႃႇ ပီႈၼွင်ႉၼႃႈ၊ ၵိၼ်ၸွမ်းတၢင်းလၢင်းၸွမ်းႁွင်ႈမၼ်းၵႂႃႇၼႃႈ ပႃႇတီႇၵၢၼ်မိူင်း။ ပေႃးဝႃႈ ဢဝ်ၶႃႈၵႂႃႇလၢတ်ႈဝႃႈ ပေႃးဝႃႈ သိုၵ်းၶဝ်ၽွမ်ႉၵၼ် ၶဝ်ယၢမ်ႈလႆႈၵိၼ် ၶဝ်ၵေႃႈဢမ်ႇလႆႈၵိၼ်ယဝ်ႉ၊ ၶဝ်ယၢမ်ႈလႆႈၵႂႃႇ ၶဝ်ဢမ်ႇလႆႈၵႂႃႇ၊ ၶဝ်ယၢမ်ႈလႆႈၵႃႉ ၶဝ်ၵေႃႈဢမ်ႇလႆႈၵႃႉလႆႈၶၢႆယဝ်ႉၼႆ ပီႈၼွင်ႉ။ ၵွပ်ႈပိူဝ်ႈၼၼ်လႄႈ ပႃႇတီႇၵၢၼ်မိူင်းၵေႃႈ မီးသုၼ်ႇၼိုင်ႈ လွင်ႈၽွမ်ႉႁူမ်ႈၼႂ်းၸိူဝ်ႉၸၢတ်ႈတႆးႁဝ်းၼႆႉ ပဵၼ်ၵႂၢမ်းလႆႈဝႃႈၼၼ် ပႃႇတီႇၵၢၼ်မိူင်းၵေႃႈ ပဵၼ်ပုၼ်ႈၼိုင်ႈၼႃႈ ပီႈၼွင်ႉၼႃႈ၊ ပဵၼ်ပုၼ်ႈၼိုင်ႈ ဢၼ်တီႈပဵၼ်လွင်ႈႁုၵ်ႉႁၢႆႉလူင်ၼႆႉ ပီႈၼွင်ႉၼႃႈ၊ ဢမ်ႇဝႃႈ ႁူဝ်သိူဝ်သိူဝ်ၽိူၵ်ႇၶဝ် ပီႈၼွင်ႉၶဝ်ၼႃႈ။ တီႈတႄႉတႄႉ ၸိူဝ်ႉၸၢတ်ႈႁဝ်း ယၢမ်းလဵဝ်ၼႆႉ လွင်ႈၽွမ်ႉႁူမ်ႈမႃး ဢၼ်တပ်ႉၼိုင်ႈၼႃႈ၊ လူဝ်ႇလႆႈလွင်ႈၽွမ်ႉႁူမ်ႈဢႃႈ ပီႈၼွင်ႉၶႃႈ။ မိူဝ်ႈလဵဝ်ၼႆႉ လူဝ်ႇလႆႈလွင်ႈၽွမ်ႉႁူမ်ႈ ၼႂ်းၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်း။ ပေႃးၶႃႈလႆႈ ၼႂ်းၸိူဝ်ႉၶိူဝ်းတႆးႁဝ်း လူဝ်ႇလႆႈ ၼႂ်းၸိူဝ်ႉၸၢတ်ႈတႆးႁဝ်း။ ပေႃးလႆႈ ၼႂ်းၸိူဝ်ႉၶိူဝ်းတႆးႁဝ်း တႆးႁဝ်းတင်းမူတ်း ၽွမ်ႉၵၼ် ၵူႈမူႇၵူႈၸုမ်းယဝ်ႉၼႆ ႁဝ်းလူဝ်ႇလႆႈ လွင်ႈၽွမ်ႉႁူမ်ႈ ၵႂႃႇတီႈသိုၵ်းၸၢဝ်းၶိူဝ်း ဢၼ်ယူႇၼႂ်းမိူင်းတႆးႁဝ်းၶႃႈ ထႅင်ႈၵမ်းၼၼ်ႉ။ ပေႃးၶႃႈလႆႈၽွမ်ႉႁူမ်ႈ ၼႂ်းၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းဢႃႈ ႁဝ်းလူဝ်ႇလႆႈလႄႈၼႃႈ ၼႂ်းလိူတ်ႈတႆးႁဝ်းဢႃႈၼႆ ၵမ်းၼႆႉ ႁဝ်းလူဝ်ႇလႆႈလွင်ႈၽွမ်ႉႁူမ်ႈ ၸိူဝ်ႉၶိူဝ်း ၵူၼ်းၸၢဝ်းၶိူဝ်းၼႃႈ။ ပေႃးလႆႈၵူၼ်းၸၢဝ်းၶိူဝ်းတင်းမူတ်းဢႃႈ ၵမ်းၼႆႉ ႁဝ်းလူဝ်ႇပႃးၵၼ် တၢပ်ႇယၢၼ်ႇသူႇၽူႈၶဵၼ်ၵူၺ်းၼႃႈ ပီႈၼွင်ႉၶႃႈၼႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈဢမ်ႇလႆႈၸိူင်ႉၼၼ်လူး ပီႈၼွင်ႉၶႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈဢမ်ႇလႆႈၸိူင်ႉၼၼ်လူး ပီႈၼွင်ႉၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈဢၼ်ပဵၼ်ပၼ်ႁႃ ယၢမ်းလဵဝ်ၼႆႉၵေႃႈ ပႃႇတီႇၵၢၼ်မိူင်းၵေႃႈ ပဵၼ်လွင်ႈတၢင်းသဵၼ်ႈၼိုင်ႈ ပီႈၼွင်ႉၶႃႈၼႃႈ ဢၼ်ႁဵတ်းႁႂ်ႈ လွင်ႈၽွမ်ႉႁူမ်ႈ ၼႂ်းၸိူဝ်ႉၸၢတ်ႈတႆးႁဝ်း ဢဝ်ပဵၼ်ၵႂၢမ်းလႆႈ။ ယဝ်ႉၵေႃႈ ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းတႆးႁဝ်းၵေႃႈ သဵၼ်ႈၼိုင်ႈ ဢၼ်ၶႂၢင်တႃႇတေပဵၼ်လွင်ႈၽွမ်ႉႁူမ်ႈ ၼႂ်းၸိူဝ်ႉၸၢတ်ႈတႆးႁဝ်းၶႃႈၵေႃႈ ပဵၼ်သဵၼ်ႈၼိုင်ႈမိူၼ်ၵၼ်။ ၼႆႉၵေႃႈပဵၼ်လွင်ႈၵၢၼ်မိူင်းမိူၼ်ၵၼ်။ ၵမ်းၼႆႉၵေႃႈ ၵူၼ်းမိူင်းတႆးႁဝ်းၶႃႈ ဢၼ်ယူႇၽၢႆႇၼူၼ်ႉၽၢႆႇၼႆႉၵေႃႈ ႁဵတ်းဢၼ်ၵိၼ်ၸွမ်းၵႄႈၸွမ်းၵၢင်မၼ်းၵႂႃႇ ၸွမ်းသိုၵ်း ၸွမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈၵေႃႈ ပဵၼ်သဵၼ်ႈတၢင်းသဵၼ်ႈၼိုင်ႈ တီႈဢၼ် ဢမ်ႇပဵၼ်လွင်ႈၽွမ်ႉႁူမ်ႈ ၼႂ်းၸိူဝ်ႉၸၢတ်ႈႁဝ်းၶႃႈလႆႈၼႆႉၼႃႇ။ ၵွပ်ႈပိူဝ်ႈ ၽွၼ်းပရယူတ်ႇၼမ် ၼိုင်ႈ ၽွၼ်းပရယူတ်ႇၵၢၼ်မိူင်း ပႃႇတီႇၵၢၼ်မိူင်း၊ သွင် ပၢႆးမၢၵ်ႈမီး ပႃႇတီႇၵၢၼ်မိူင်း၊ သွင် ပၢႆးမၢၵ်ႈမီး တပ်ႉ ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းတႆးႁဝ်း၊ သၢမ် ပၢႆးမၢၵ်ႈမီး ၵူၼ်းတႆးႁဝ်း ဢၼ်ႁဵတ်းၸွမ်းၵိၼ်ၸွမ်း ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းတႆးႁဝ်းၶႃႈၼၼ်ႉၼႆ ၽွၼ်းပရယူတ်ႇသၢမ်မဵဝ်းၼႆႉ မၼ်းၵိုၵ်းၵၼ် ပီႈၼွင်ႉၶႃႈၼႃႈ။ ၵွပ်ႈပိူဝ်ႈၼၼ်ၼႆ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈတင်းသဵင်ႈ ပႃႇတီႇၵၢၼ်မိူင်းၵေႃႈတေလီ ႁဵတ်းႁႂ်ႈၵူၼ်းမိူင်းတႅၵ်ႇယၢႆႈၵၼ်ၵူၺ်းၶႃႈ။ ၸႂ်ႈၶႃႈ။ ပႃႇတီႇတႆး ၵူႈမူႇၵူႈၸုမ်း ယူႇတႂ်ႈသိုၵ်း ၸုမ်းၼိုင်ႈလႄႈၸုမ်းၼိုင်ႈ ၸႂ်ႈၶႃႈ ပီႈၼွင်ႉၼႃႈ။ ဢၼ်ၼႆႉ မၼ်းမၢၼ်ႇမႅၼ်ႈတႄႉ။ ၵွပ်ႈပိူဝ်ႈ ပေႃးၶဝ်ၵႂႃႇတိုၵ်းသူၼ်းၵူၼ်းမိူင်းတူၺ်းလူး ပႃႇတီႇႁူဝ်သိူဝ်ၵေႃႈ ႁဝ်းဝႃႈ ၵႄႈၼႃႈ ၵၢၼ်ၼႃႈ ၶႅၼ်ႇၼႃႈ ပီႈၼွင်ႉ ပဵၼ်ယၢၼ်ႇသူႇၵၼ်ၼေႃႈလူး။ ပၢႆးၶိတ်း လွင်ႈဝူၼ်ႉၵၼ်ၼႃႈ လွင်ႈဝူၼ်ႉ ပၢႆးဝူၼ်ႉၵၼ် မၼ်းၵေႃႈ ႁၼ်တႅၵ်ႇႁၼ်ပိူင်ႈၵၼ်လူး။ ပႃႇတီႇႁူဝ်သိူဝ်ၵေႃႈဝႃႈ ႁဝ်းၵေႃႈပဵၼ်ထႅင်ႈၸုမ်းၼိုင်ႈ၊ ၶဝ်ၵေႃႈၶူၺ်း တိုၵ်းသူၼ်းလွင်ႈလၢႆးႁဵတ်းလၢႆးသၢင်ႈ ပႃႇတီႇႁူဝ်သိူဝ်၊ ပႃႇတီႇသိူဝ်ၽိူၵ်ႇၵေႃႈ တိုၵ်းသူၼ်းလၢႆးႁဵတ်းလၢႆးသၢင်ႈ ၶွင်ၸုမ်းသိူဝ်ၽိူၵ်ႇ။ ပီႈၼွင်ႉ မၼ်းမီးသွင်ၵိူင်းဝႆႉဢႃႈ ပီႈၼွင်ႉ။ တႆးႁဝ်းၶႃႈၼႆႉ ဢူဝ်း ဝၢႆးပွႆးသမ်ႉယဝ်ႉ ၽိတ်းၵၼ်သမ်ႉယဝ်ႉ ပိူၼ်ႈၼၼ်ႉၼႃႇ။ တီႈတႄႉတႄႉ ပိူၼ်ႈလိူၵ်ႈတင်ႈယဝ်ႉၼႆ ပိူၼ်ႈဢဝ်ၸႂ်ၵူၼ်းမိူင်း၊ ၵူၼ်းမိူင်း မိူၼ်တင်းဝႃႈ ႁဝ်းမီး ႁဝ်းၶၢႆၶဝ်ႈသဵၼ်ႈလၢၼ်ႉ ႁဝ်းၶၢႆၵုၼ်ႇ ၶၢႆၵူၼ်းမိူင်းသိုဝ်ႉၵုၼ်ႇႁဝ်းၼမ်ၼမ်ၼႆ မၼ်းယူႇတီႈ ပိူၼ်ႈႁွင်ႉ ပေႃႇလသီႇ ႁဝ်းမီးသင်လၢႆလၢႆၼႆ ႁႂ်ႈၵူၼ်းမိူင်းသမ်ႉပေႃးလႆႈႁၼ်ၽေႃႇၼမ်ႉၽေႃႇတူဝ်လႄႈ ႁဵတ်းလႆႈဢဝ်လႆႈၼႆ ၼၼ်ႉမၼ်းယူႇတီႈပေႃႇလသီႇလႄႈ မၼ်းယူႇတီႈၸုမ်းၼၼ်ႉၼၼ်ႉၼႆ။ မိူၼ်ၼင်ႇသိူဝ်ၽိူၵ်ႇလႄႈႁူဝ်သိူဝ် တီႈတဵင်ႈတႄႉၼႃႇ ပီႈၼွင်ႉ။ ဝၢႆးသေၶဝ်လိူၵ်ႈတင်ႈယဝ်ႉ သိူဝ်ၽိူၵ်ႇလႄႈႁူဝ်သိူဝ် ၶဝ်ၸင်ႇမႅၼ်ႈၵၼ်ထႅင်ႈ ပီႈၼွင်ႉႁဝ်းၶႃႈၼႃႇ။ ၼၼ်ႉၼႃႇ ဝၢႆးပွႆးၵေႃႈဢမ်ႇမႅၼ်ႈၵၼ်၊ မိူဝ်ႈႁဵတ်းပွႆးၵေႃႈဢမ်ႇမႅၼ်ႈၵၼ်၊ မိူဝ်ႈတေႁဵတ်းပွႆးၵေႃႈဢမ်ႇမႅၼ်ႈၵၼ်၊ မိူဝ်ႈတေႁဵတ်းပွႆးၵေႃႈဢမ်ႇမႅၼ်ႈၵၼ်၊ မိူဝ်ႈႁဵတ်းပွႆးယူႇၵေႃႈဢမ်ႇမႅၼ်ႈၵၼ်၊ မိူဝ်ႈဝၢႆးပွႆးယဝ်ႉၵေႃႈဢမ်ႇမႅၼ်ႈၵၼ်ၼႃႇ။ ၼႆႉလႄႈ ပႃႇတီႇၵၢၼ်မိူင်းတႆးႁဝ်းၶႃႈ မႅၼ်ႈၸိူင်ႉၼႆ။ တီႈတႄႉတႄႉ ပီႈၼွင်ႉႁဝ်းၵူၼ်းတႆးလူး ႁဝ်းႁဵတ်းၵၢၼ်မိူင်း ႁဵတ်းၸွမ်းၽႂ် ႁဵတ်းၸွမ်းမၢၼ်ႈၸိူင်ႉၼႆ။ ႁဝ်းႁဵတ်းၸွမ်းမၢၼ်ႈၼႃႇလူး။ မိူဝ်ႈပိူၼ်ႈပၼ်ၵၢၼ်မိူင်းႁဝ်းၶႃႈႁဵတ်း မိူဝ်ႈႁဝ်းၶႃႈတေႁဵတ်းပွႆးၵေႃႈ ဢမ်ႇမႅၼ်ႈၵၼ်၊ မိူဝ်ႈႁဵတ်းပွႆးၶဝ်ၵေႃႈ ဢမ်ႇမႅၼ်ႈၵၼ်၊ ဝၢႆးပွႆးဢမ်ႇမႅၼ်ႈၵၼ်။ တီႈတႄႉတႄႉ တႆးႁဝ်းၶႃႈၼႆႉ ပေႃးဝၢႆးပွႆး ႁဝ်းလူဝ်ႇလႆႈမႅၼ်ႈၵၼ်ၵမ်းလဵဝ်ဢႃႈၼႃႇ၊ ႁဝ်းလူဝ်ႇလႆႈမႅၼ်ႈၵၼ်ၵမ်းလဵဝ် ဝၢႆးပွႆး။ ၵွပ်ႈပိူဝ်ႈသင်ၼႃႇၼႃႇ ႁူဝ်သိူဝ်ဝႃႈ သိူဝ်ၽိူၵ်ႇ မၼ်းယူႇပႃႈတႂ်ႈမၢၼ်ႈၼႆႉၵေႃႈ လူးပီႈၼွင်ႉၶႃႈၼႃႇ။ ဢမ်ႇၸႂ်ႈၼႄႇ။ ႁဝ်းလူဝ်ႇလႆႈၽွမ်ႉၵၼ်ၼေႃႈ ပေႃးဝၢႆးပွႆးဢႃႈ ႁဝ်းလူဝ်ႇလႆႈၽွမ်ႉၵၼ်ၼႃႇ။ ၼႄႇ ပေႃးၽိတ်းၵၼ်ၼႃႇ ဢမ်ႇမီးဝၼ်းယဝ်ႉ တေႃႇထိုင်မႃးၶၢဝ်းတၢင်း 76 ပီၼႆႉၼႃႇ ပီႈၼွင်ႉတႆးၶဝ်ၼႆႉ ၽိတ်းၵၼ် ဢမ်ႇမီးဝၼ်းယဝ်ႉ ဝၼ်းတူဝ်ႈၵေႃႉၵၼ်ဝၼ်းၼႃႇ ပီႈၼွင်ႉၵူၼ်းမိူင်းတႆးၵဝ်ၶႃႈၶႃႈၼေႃႈ။ ပႃႇတီႇတႆးၵူႈၸုမ်း ယူႇတႂ်ႈသိုၵ်းတႆးၶႃႈ ပီႈၼွင်ႉၶႃႈၼႃႇ။ ဢၼ်ၼႆႉၵေႃႈ ၵဝ်ၶႃႈမႃးတွင်ႈတၵ်ႉၼႄ ပီႈၼွင်ႉၼွင်ႉပီႈႁဝ်းၶႃႈ လွင်ႈတၢင်းတႅၵ်ႇယႅၵ်ႈလႄႈ ဢၼ်ၶႂၢင် လွင်ႈၽွမ်ႉႁူမ်ႈၼႂ်းတႆးႁဝ်းၶႃႈၼႆႉ ၼိုင်ႈ ပႃႇတီႇၵၢၼ်မိူင်း၊ သွင် ၸုမ်းယိပ်းၵွင်ႈၵၢင်ႇၼႂ်းမိူင်းတႆးႁဝ်း၊ သၢမ် ၸုမ်းၵူၼ်းမိူင်း ဢၼ်လႆႈၵိၼ်ယွၼ်ႉသိုၵ်း ၵႃႉၶၢႆၸွမ်းသိုၵ်းသေလႄႈ ၼၼ်ႉၵေႃႈပဵၼ်သဵၼ်ႈတၢင်းသၢမ်သဵၼ်ႈ ဢၼ်ၵိတ်ႇၶႂၢင် ဢၼ်ၶတ်းၶႂၢင်သဵၼ်ႈတၢင်းလွင်ႈၽွမ်ႉႁူမ်ႈၼႂ်းၸိူဝ်ႉၸၢတ်ႈတႆးႁဝ်းၶႃႈၼၼ်ႉ ပီႈၼွင်ႉဢႃႈၼႃႈ။ ၵွပ်ႈပိူဝ်ႈၶဝ်ဢမ်ႇၶႂ်ႈမၼ်းပဵၼ် ၵွပ်ႈပိူဝ်ႈၶဝ်လူဝ်ႇလႆႈ ၵိၼ်ၸွမ်းတၢင်းလၢင်းၸွမ်းႁွင်ႈ ပိူၼ်ႈဝႃႈၼၼ်ၼႃႇ ပီႈၼွင်ႉႁဝ်းၶႃႈ။ ပေႃးတႆးဢဝ်ၽွမ်ႉ ပေႃးတႆးသိုၵ်းၽွမ်ႉၵၼ် ၶဝ်ၵေႃႈဢမ်ႇလႆႈၵိၼ်ယဝ်ႉ။ ပႃႇတီႇၵၢၼ်မိူင်းၵေႃႈဢမ်ႇလႆႈၵိၼ်ယဝ်ႉ။ ၵူၼ်းမိူင်းဢၼ်ၵိၼ်ၸွမ်းၸိုဝ်ႈၸွမ်းသဵင်ၸွမ်းသိုၵ်း ႁဵတ်းၸွမ်းသိုၵ်းၵႂႃႇၸိူဝ်းၼၼ်ႉၵေႃႈ ပေႃးတႆးၽွမ်ႉၵၼ် မၼ်းၵေႃႈဢမ်ႇလႆႈၵိၼ်ၼၼ်ႉၼႃႇ ပီႈၼွင်ႉၼႃႇ။ ၸိူဝ်းၼႆႉ မၼ်းပဵၼ်လွင်ႈၸိူဝ်းၼႆႉ ပီႈၼွင်ႉ လွင်ႈၶၢႆၵႃႉၶၢႆၶၢႆ လၢႆမဵဝ်း ပီႈၼွင်ႉၼႃႇ ၵူၼ်းမိူင်းတႆးႁဝ်းၶႃႈတင်းသဵင်ႈၼႃႇ။ ဝၼ်းမိူဝ်ႈၼႆႉ ၵဝ်ၶႃႈၵေႃႈလိုမ်းမႃးၵေႃႈလႆႈ ၵဝ်ၶႃႈမီးၶိင်ႇၶၢဝ်းယၢမ်းမႃးၵေႃႈလႆႈ ပီႈၼွင်ႉၶႃႈၼေႃႈ။ တွင်ႈတၵ်ႉၵၼ်မႃးၵေႃႈလႆႈ ႁွမ်ပၢၵ်ႇႁွမ်ၶေႃး မႆႈမၢၵ်ႈၵေႃႈပေႃးၼႃႇ ပီႈၼွင်ႉၶႃႈၼႃႇ။ မႂ်ႇသုင်ၶႃႈၼေႃႈ ၵေႃႈလႆႈၶႃႈၼေႃႈ ပီႈၼွင်ႉၼေႃႈ။ ၵၼ်တွင်ႈတၵ်ႉမႃးၵေႃႈလႆႈၼေႃႈ။ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။